ဢေႃႈၶႃႈ မၼ်းလႆႈမႃးထၢမ်ပီႈၸၢႆးယွတ်ႈႁဝ်းၼေႃႈ လႆႈငိုၼ်းၸၢၵ်ႇယူႇထုပ်ႉ ပိူၼ်ႈသူင်ႇၸူတ်ႇမၢႆမႃးပၼ်ၼႆ တေၵႂႃႇၵူတ်းငိုၼ်းတူၺ်းၶႃႈၼေႃႈ။ ပေႃးဝႃႈပဵၼ်ၶၢင်ႉလႅၵ်ႈၶွင်ပီႈၸၢႆးယွတ်ႈႁဝ်းၼႆႉၼႃႇ တီႈႁဵတ်းၶၢဝ်ႇႁဝ်းမႃးၼေႃႈ။ ႁဵတ်းယူႇထုပ်ႉမႃးလၢႆလၢႆလိူၼ်ၶႃႈ။ ဢေႃႈ ႁဵတ်းမႃးလႆႈၶၢဝ်းတၢင်း 5 လိူၼ်ၼႃႇ။ လႄႈၵေႃႈ တီႈပိုတ်ႇသၢင်ႈလၢႆးလႆႈၼႆႉ မွၵ်ႈလၢႆလိူၼ်ၶႃႈၼႃႇ။ ပိုတ်ႇသၢင်ႈလၢႆးလႆႈ မိူဝ်ႈလိူၼ် ပုတ်ႉၸိၵႃႇၼႆႉၼေႃႈ လိူၼ်ထီႉ 11 ယဝ်ႉၵေႃႈ မႃးလႆႈၸူတ်ႇမၢႆၼႂ်းလိူၼ်ထီႉ 12 ႁႃႉ ဝၼ်းထီႉ 9။ မၼ်းလႆႈၵူတ်းငိုၼ်းတူၺ်းၼႆႁႃႉၼေႃႈ ဝႃႈတေလႆႈငိုၼ်း။ ဢေႃႈၶႃႈ ဝႃႈၸိူင်ႉၼၼ်ၶႃႈ တေၵႂႃႇၵူတ်းတူၺ်းဝႃႈ ငိုၼ်းတေလႆႈလၢႆၽၼ်းၼႆႁႃႉၼေႃႈ။ ဢေႃႈ ၼႆၵေႃႈ ပိုတ်ႇတူၺ်းၸွမ်းမၼ်းၶႃႈ။ ဢေႃႈၶႃႈ။ ဢေႃႈ ၼႆၶႃႈ ၵမ်လင်ၵႂႃႇယူႇၼႆၼေႃႈ။ မၼ်းၵေႃႈ ပၢတ်ႇလုၵ်ႈဢွၼ်ႇမႃးႁႂ်ႈၼေႃႈ တေၵူတ်းၸၢမ်းငိုၼ်းတူၺ်းႁႃႉၼေႃႈ ဝႃႈ ၶၢဝ်းတၢင်းပိုတ်ႇသၢင်ႈလၢႆးလႆႈယူႇထုပ်ႉ မွၵ်ႈ 2 လိူၼ်ၼႆၼေႃႈ ဝႃႈ တေလႆႈငိုၼ်းၵၼ်ႁိုဝ်ၼႆ ႁႂ်ႈႁဝ်းပႃးၵၼ်ၵႂႃႇတူၺ်းႁႃႉ။ ပေႃးဝႃႈပီႈၼွင်ႉတႆးႁဝ်း ထၢႆႇဝီႇတီႇဢူဝ်ႇ ထၢႆႇဢႅင်ႇႁႃႉၼေႃႈ ဢဝ်လူင်းယူႇထုပ်ႉၼႆ မၼ်းၵေႃႈတေသၢင်ႈလၢႆးလႆႈ တေလႆႈငိုၼ်းၼႆၼေႃႈ ပေႃးလူင်းယူႇထုပ်ႉ။ မႃးတူၺ်းပီႈၸၢႆးယွတ်ႈႁဝ်းၶႃႈ တေၵႂႃႇၵူတ်းငိုၼ်းတူၺ်းၼႆၼေႃႈ။ ဢေႃႈၶႃႈ တေၵူတ်းတူၺ်းၵေႃႈ တၢင်းပတူၸဵင်းမႆႇၼႆႉ ပေႃးဝႃႈပိူၼ်ႈဢူၼ်းငိုၼ်းမႃးပၼ်ၼႆၼေႃႈ မွၵ်ႈ 2 လိူၼ်ယဝ်ႉၼႆႉ ဝႃႈပိုတ်ႇၶၢင်ႉလႅၵ်ႈၶႃႈၼေႃႈ ဢၢတ်ႇၸလႆႈဢမ်ႇပေႃးၼမ်ၼႆၵေႃႈ မွၵ်ႈ 4-5 ၽၼ်းၼၼ်ႉၼႆၶႃႈၼေႃႈ။ ဢမ်ႇပႆႇၼႄႉၸႂ်ၵေႃႈ တေပီႈၸၢႆးယွတ်ႈႁဝ်း တေၵႂႃႇၵူတ်းၼႆၵေႃႈ ဢဝ်မႃးလွင်းတူၺ်းၵၼ်ၼႆႉ ၽိူဝ်ႇဝႃႈပီႈၼွင်ႉတႆးႁဝ်း ၶႂ်ႈႁဵတ်းယူႇထုပ်ႉၼႆႉ ၶႂ်ႈထၢႆႇဝီႇတီႇဢူဝ်ႇၼႆႉ ၼႆႉ မၼ်းတေလႆႈငိုၼ်းၵၼ်ၶႃႈၼေႃႈ။ ၸၢမ်းတူၺ်းၶႃႈ မႃးၸွမ်းပီႈၸၢႆးယွတ်ႈ။ တွၼ်ႈၼႆႉ ႁဝ်းၶႃႈၵေႃႈ ၵႂႃႇတၢင်းပတူၸဵင်းမႆႇၶႃႈၼေႃႈ။ ပိူၼ်ႈဢွၼ်ၵၼ်တူၺ်းၼေႃႈ ႁူႉသိုၵ်းလီဢၢႆပိူၼ်ႈၼႆႉ ပဵၼ် မိူဝ်ႈၼႆႉ တေၵႂႃႇၵူတ်းငိုၼ်းတူၺ်းၼႆႉ လႆႈငိုၼ်းၸၢၵ်ႇယူႇထုပ်ႉၶႃႈၼေႃႈ။ ပိူၼ်ႈလၢတ်ႈၼႆႉ ပေႃးၶႅမ်ႉၼႆၵေႃႈ ယႃႇၸႂ်လမ်ၼႃႇ။ တေၵူတ်းထၼႃးၶၢၼ်းလႂ်ၼႆႉ။ တူၺ်းၼၼ်ႉလႄႈ တူၺ်း တွင်ႈမီးၵွၼ်ႈလႃႈ၊ ပေႃးမီးၵွၼ်ႈၵေႃႈ ၵွၼ်ႈၼႃႇ။ ထၼႃးၶၢၼ်းၵုင်းထႆးႁႃႉ၊ ၸၢမ်းတူၺ်းႁႃႉၼေႃႈ၊ ထၼႃးၶၢၼ်းၵုင်းထႆးၼႆႉၼေႃႈ။ ဝႃႈပီႈၸၢႆးယွတ်ႈႁဝ်း လႆႈၵၼ်ႁိုဝ်ၼႆႉ ၸၢမ်းတူၺ်း။ ဢူၺ်း ထိုင်ယဝ်ႉ။ ၸၢမ်းတူၺ်းၼေႃႈ၊ မၼ်းလႆႈငိုၼ်းၸၢၵ်ႇယူႇထုပ်ႉၼႃႇ ၸၢၵ်ႇပီႈၸၢႆးယွတ်ႈႁဝ်း တီႈဢွၵ်ႇၶၢဝ်ႇပၼ်ပီႈၼွင်ႉတႆးႁဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈပိူၼ်ႈၵေႃႈ ႁဵတ်းမႃး မွၵ်ႈ 5 လိူၼ်ယဝ်ႉၼႆႉ လႆႈပိုတ်ႇသၢင်ႈလၢႆးလႆႈ ၸၢၵ်ႇယူႇထုပ်ႉ တီႈလႆႈငိုၼ်းၼၼ်ႉၼႆႉ မွၵ်ႈ 2 လိူၼ်ၶႃႈၼေႃႈ။ သင်ဝႃႈ ပီႈၼွင်ႉတႆးႁဝ်း ႁဵတ်းယူႇထုပ်ႉၼႆႉ ၶႂ်ႈႁူႉၸိူင်ႉႁိုဝ်ၼႆႉ တေလႆႈငိုၼ်းၸိူင်ႉႁိုဝ်ၼႆႉၵေႃႈ မႃးထၢမ်ပီႈၸၢႆးယွတ်ႈႁဝ်းလႆႈၶႃႈၼေႃႈ။ ၸၢမ်းတူၺ်းၶႃႈ ၸၢၵ်ႇယူႇထုပ်ႉ တေလႆႈၵၼ်ႁိုဝ်။ ၽူႈလႂ်ၸၵ်းၼႆႉ။ ဢေႃႈၶႃႈ ၼၼ်ႉမၼ်းၵေႃႈ မႃးၵူတ်းငိုၼ်းၼႆႉၼေႃႈ ၶၢင်ႉလႅၵ်ႈၶွင်ယူႇထုပ်ႉဢႃႈၼေႃႈ ဝႃႈတေလႆႈၵႃႈႁိုဝ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းၸွမ်းမၼ်းၼႃႈ။ ဢေႃႈၶႃႈ ၶႃႈ လႆႈငၢၼ်းယဝ်ႉ။ ၸႂ်ယဵၼ်ၶႃႈၼေႃႈ၊ မၼ်းလႆႈငိုၼ်းၶၢင်ႉလႅၵ်ႈၼႆ တိုၼ်ႇတဵၼ်ႈၼႆႉ။ မႃးၵူတ်းထႅဝ်ပတူၸဵင်းမႆႇၼႆႉၼႆႉ။ ဢေႃႈ လႆႈ 4,000 ၼႆႉ ဢေႃႈ တင်းမူတ်း ၽၢႆႇၼႂ်း 2 လိူၼ်ၶႃႈၼေႃႈ။ ဢဝ်လူင်းဢဝ်ဢဵင်ၶႃႈၼေႃႈ။ သုမ်းပၼ် သုမ်းပၼ် ပၼ်တူၺ်းၼႃႇၶႃႈ။ ၵူၼ်းၼမ်ၼႃႇၼေႃႈ။ ႁူႉသိုၵ်း ပီႈၸၢႆးယွတ်ႈႁဝ်း တေလီယၢႆးလီၼႆႉ ဝႃႈလႆႈယူႇ 4,000 ၼႃႇၼေႃႈ ၽၢႆႇၼႂ်း 2 လိူၼ်။ လဵဝ်ၸင်ႇၵွႆႈမိူဝ်းထၢမ်တီႈႁွင်ႈၶဝ်တူၺ်းၶႃႈၼေႃႈ ဝႃႈ ႁူႉသိုၵ်းပိူၼ်ႈႁိုဝ်ၼႆၵေႃႈ ႁဵတ်းၶၢမ်ႇမႃးၼႆၼေႃႈ။ ၽၢႆႇၼႂ်းလေႃႇ 2 လိူၼ် လႆႈယူႇ 4,000 ၶႃႈၼေႃႈ။ ဢေႃႈ တီႈထၼႃးၶၢၼ်းၼႆႉ ၵူၼ်းၼမ်ပႅတ်ႈဢိတ်းၼႆႉ။ ဝၢႆးမႃးၵူတ်းတီႈၼႆႈၼႆႉ တီႈၼႆႈမႃးၵူတ်းၼႆႉ ငိုၼ်းၵူၼ်းပေႃးၼမ်ၼႃႇ။ ၵမ်လင်ၼႆႉမိူဝ်းၶႃႈၼေႃႈ။ ႁဝ်းၶႃႈၵေႃႈ ႁဵတ်းၶၢင်ႈလႅၵ်ႈၼႆႉၼေႃႈ မီးယၢင်ႇဢမ်ႇပေႃးၶႅမ်ႉၼႆၵေႃႈ ၶႂၢင်ႉပၼ်ၼႆႉၼိုင်ႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေမႃးထၢမ်လွင်ႈ ပီႈၸၢႆးယွတ်ႈၶဝ်ၶႃႈၼေႃႈ ဝႃႈႁဵတ်းယူႇထုပ်ႉ လႆႈငိုၼ်းၵၼ်ႁိုဝ်ၼႆ ဝႃႈမီးလွင်ႈတၢင်းယၢပ်ႇၸိူင်ႉႁိုဝ်ၽွင်ႈၼႆၼေႃႈ။ ႁဝ်းလွင်ႈထၢမ်တူၺ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈထႆးၼႆႉၼေႃႈ မႃးယူႇၵဵင်းမႆႇ ၵုင်းထဵပ်ႈၼေႃႈ ယူႇတီႈလႃႈသဵမ်ႇဝႃႇၼႆႉၼေႃႈ။ ၵၢၼ်ႁဵတ်းယူႇထုပ်ႉၼႆႉၵေႃႈ လႆႈထူပ်းတၢင်းယၢပ်ႇၽိုတ်ႇမိူၼ်ၵၼ်ၼႆႉၼေႃႈ ဢမ်ႇၸႂ်ႈဝႃႈ တေလႆႈမႃးငၢႆႈငၢႆႈၼႆႉၼေႃႈ။ ၶႃႈလိူမ်ႈႁဵတ်း တင်ႈတႄႇလိူၼ်သိင်ႁႃၶူမ်းၼႆႉၼေႃႈ လိူၼ်သိင်ႁႃၶူမ်းၼႆႉၵေႃႈ မီးၵူၼ်းတိတ်းတၢမ်းယူႇၵဝ်ႈၵေႃႉၶႃႈ ဢၼ်ၼႆႉၶႃႈ။ ဢေႃႈ ႁဵတ်းသင်လႄႈ သူးတေႃႇမႃးတေႃႇထိုင် ပေႃးလႆႈႁပ်ႉငိုၼ်းၼႆႉၼေႃႈ ၵေႃႈပီႈၸၢႆးၼုမ်ႇလႅင်းႁဝ်းၼႆႉၼေႃႈ ၵေႃႉၼႆႉၶႃႈ ၵေႃႈပၼ်ႁႅင်းၸႂ်မႃးတလွတ်ႇၼႆႉၼေႃႈ ဝႃႈ သူးတေႃႇပႆၼႆႉၼေႃႈ ယႃႇပေထေႃႉထွႆၼႆႉၼေႃႈ ၶႃႈၵေႃႈ သူးမႃးတေႃႇထိုင်ဝၼ်းမိူဝ်ႈၼႆႉၼႆႉၼေႃႈ။ ၵမ်းၼႆႉထိုင်မႃးထႅင်ႈ လိူၼ်ထီႉ 2 ၼႆႉၼေႃႈ လိူၼ်ၵၼ်ယႃးယူၼ်းၼႆႉၼေႃႈ လိူၼ်ၵၼ်ယႃးယူၼ်းၼႆႉၵေႃႈ မီးၵူၼ်းတိတ်းတၢမ်းမႃးၼမ်တႄႉတႄႉၼႆႉၼေႃႈ ၵေႃႈပဵၼ် 600 ၼႆႉၼေႃႈ။ ယဝ်ႉၵေႃႈထိုင်မႃးလိူၼ်တုလႃးၶူမ်း လိူၼ်ထီႉ 3 ၵေႃႈ ၶူပ်ႉ 1,000 ၵူၼ်းၼႆႉၼေႃႈ ၵူၼ်းတိတ်းတၢမ်းၼႆႉၼေႃႈ ၼႆႉၵေႃႈ ၽၢၼ်ႇၵူတ်ႇယူႇထုပ်ႉၼႆႉၼေႃႈ မီးၵူၼ်းတိတ်းတၢမ်း 1,000 ၵူၼ်းၼႆႉၼေႃႈ ယဝ်ႉၵေႃႈ ၸူဝ်ႈမူင်းတူၺ်းမၼ်းၵေႃႈ ၶူပ်ႉ 4,000 ၸူဝ်ႈမူင်းၼႆႉၼေႃႈ ၼႆႉၵေႃႈ ပိုတ်ႇသၢင်ႈလၢႆးလႆႈၶွင်ယူႇထုပ်ႉလႆႈၼႆႉၼေႃႈ ဢၼ်ၼႆႉၵေႃႈ ပိုတ်ႇသၢင်ႈလၢႆးလႆႈ တင်ႈတႄႇလိူၼ်တုလႃးၶူမ်းၼႆႉၼေႃႈ။ ဢေႃႈ ပဵၼ်ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၵွၼ်ႇပိူၼ်ႈလႆႈသူင်ႇၸူတ်းမၢႆၼႆႉမႃးၼႆႉ ၸႂ်ႉၶၢဝ်းတၢင်းမွၵ်ႈလၢႆလိူၼ်ၶႃႈၼႆႉ။ ဢေႃႈၶႃႈ ပိူၼ်ႈၵူတ်ႇ ၽၢၼ်ႇၵူတ်ႇယူႇထုပ်ႉၼႆႉၼေႃႈ တင်ႈတႄႇလိူၼ်တုလႃးၶူမ်းၼႆႉၼေႃႈ ယဝ်ႉၵေႃႈ ပႂ်ႉၸူတ်းမၢႆၼႆႉၼေႃႈ ပိူၼ်ႈ ၵႂၢမ်းထႆးပိူၼ်ႈႁွင်ႉဝႃႈ ၽိၼ်းၼႆႉၼေႃႈ ၼႆႉၵေႃႈပဵၼ်တီႈသႂ်ႇမၢႆလဵၵ်ႈပၼ်းသီးၼႆႉၼေႃႈ ပၼ်တၢင်းပေႃးရိသတ်းယူႇထုပ်ႉၼႆႉၼေႃႈ ဢၼ်ၼႆႉၵေႃႈ ၸႂ်ႉဝေးလႃးယူႇ 2 လိူၼ်ၶႃႈ ပီႈၼွင်ႉၽူႈပၼ်ႁႅင်းၼႆႉၼေႃႈ လိူၼ်တုလႃး ၽိုတ်ႉၸိၵႃး ထၼ်းဝႃးၶႃႈ ဝၼ်းထီႉ 9 ထၼ်းဝႃး ၸူတ်းမၢႆၼႆႉၵေႃႈ မႃးထိုင်ၼႆႉၼေႃႈ။ ၵမ်းၼႆႉ ၸူတ်းမၢႆမႃးထိုင်ဝၼ်းထီႉ 9 ၼႆႉၼေႃႈ ၶႃႈၸၢႆးၼုမ်ႇၼႆႉၵေႃႈ သႂ်ႇမၢႆလဵၵ်ႈပၼ်းသီးထၼႃးၶၢၼ်း ၵႂႃႇလဵပ်ႈလွႆႉၼႆႉၼေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်း 23 ၼႆႉၼေႃႈ။ ဢေႃႈ မိူဝ်ႈၼႆႉဝၼ်းထီႉ 24 ထၼ်းဝႃးၶူမ်းၼႆႉၵေႃႈ ၵႂႃႇၵူတ်းငိုၼ်းမႃးလဵပ်ႈလွႆႉၼႆႉၼေႃႈ ၵေႃႈ ဢမ်ႇလႆႈၼမ်ၼႆႉၼေႃႈ ႁပ်ႉငိုၼ်းၸၢၵ်ႇယူႇထုပ်ႉၶၢင်ႈလႅၵ်ႈၵေႃႈ မွၵ်ႈ 4,000 ဝၢတ်ႇၵူၺ်းၼႆႉၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ တေမႃးယွၼ်းလၢတ်ႈထႅင်ႈဢိတ်းၼိုင်ႈၼႆႉၼေႃႈ ၶႃႈဝႃႈ ၵွၼ်ႇတေလႆႈၸူတ်းမၢႆၽိၼ်းၼႆႉမႃး ႁဝ်းၶႃႈ တေလႆႈႁဵတ်းၸိူင်ႉႁိုဝ်ၽွင်ႈၼႆႉၼေႃႈ။ ၶေႃႈထီႉ 1 ၼႆႉၼေႃႈ ႁဝ်းၶႃႈတွင်ႈမီးၵူၼ်းတိတ်းတၢမ်းၼႂ်းယူႇထုပ်ႉ 1,000 ၵူၼ်းၼႆႉၼေႃႈ။ ၶေႃႈထီႉ 2 ၵေႃႈ တေလႆႈမီးၵူၼ်းတူၺ်း 4,000 ၸူဝ်ႈမူင်းၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇ။ ယဝ်ႉၵေႃႈ ၵွၼ်ႇတေလႆႈႁပ်ႉၸူတ်းမၢႆၽိၼ်းၼႆႉ ၸႂ်ႉတွင်ႈမီးသင်ၽွင်ႈၼႆႉၼေႃႈ။ သင်ဝႃႈႁဝ်းၶႃႈ မီးၵူၼ်းတိတ်းတၢမ်း 1,000 ၵူၼ်းၼႆႉၼေႃႈ ယဝ်ႉၵေႃႈ မီးၸူဝ်ႈမူင်းတူၺ်း 4,000 ၸူဝ်ႈမူင်းၼႆႉၼေႃႈ ၵမ်းၼႆႉ တၢင်းပေႃးရိသတ်းယူႇထုပ်ႉပိူၼ်ႈၼႆႉၵေႃႈ တေဢၼုမတ်ႉသၢင်ႈလၢႆးလႆႈၼႆႉၼေႃႈ။ သမ်ႉႁဝ်းသၢင်ႈလၢႆးလႆႈၼႆႉၵေႃႈ တေမီးၶူဝ်းသၼႃးၶဝ်ႈမႃး။ ပေႃးမီးၶူဝ်းသၼႃးၶဝ်ႈမႃးယဝ်ႉ ၵမ်းၼႆႉ ငိုၼ်းၵေႃႈတေၶဝ်ႈမႃးၼႆႉၼေႃႈ။ ထိုင် 10 လဵၼ်ၼႆႉၼေႃႈ၊ ထၢင်ႇဝႃႈထိုင် 10 လဵၼ်ၵွၼ်ႇၼႆႉၼေႃႈ၊ ပိူၼ်ႈၸင်ႇၵွႆႈသူင်ႇၸူတ်းမၢႆၽိၼ်းဢၼ်ၼႆႉမႃးၼႆႉၼေႃႈ၊ တွင်ႈလႆႈငိုၼ်းထိုင် 10 တေႃႇလႃႇၼႆႉၼေႃႈ။ 10 တေႃႇလႃႇပုပ်ႉ တေမီးတူဝ်ၼႆႉမႃးႁႃႉ။ သင်ဝႃႈမီးတူဝ်ၼႆႉမႃးယဝ်ႉၼႆ ၵမ်းၼႆႉ သမ်ႉမီးငိုၼ်းထိုင်လၢႆတေႃႇလႃႇ တေလႆႈႁပ်ႉငိုၼ်းၸၢၵ်ႇယူႇထုပ်ႉၼႆႉၼေႃႈ ၵေႃႈ 100 လဵၼ်ၼႆႉၼေႃႈ။ သင်ဝႃႈၶႃႈမီးငိုၼ်းၼႂ်းယူႇထုပ်ႉႁဝ်းၶႃႈ 100 လဵၼ်ၼႆၵေႃႈ တၢင်းယူႇထုပ်ႉပိူၼ်ႈၵေႃႈ တေဢူၼ်းငိုၼ်းမႃးပၼ်ၼႆႉၼေႃႈ။ ပဵၼ်ဝႆႉၸိူင်ႉၼႆႁႃႉ။ သင်ဝႃႈပီႈၼွင်ႉတႆးႁဝ်းၶႃႈ တီႈဢၼ်ၼႆႉၼေႃႈ တိုၵ်ႉထၢႆႇဝီႇတီႇဢူဝ်ႇ လူင်းၾဵတ်ႉပုၵ်ႉ လူင်းသင်ယူႇၼႆႉၼေႃႈ ၵေႃႈ မၼ်းတေဢမ်ႇလႆႈငိုၼ်းၼႆႉၼေႃႈ။ သင်ဝႃႈၶႃႈမႃးထၢႆႇလူင်းယူႇထုပ်ႉၼႆၵေႃႈ တေမီးလၢႆးလႆႈၼႆႉၼေႃႈ၊ တေမီးငိုၼ်းလႆႈမႃး ဢမ်ႇၼမ်ၵေႃႈဢေႇၼႆႉၼေႃႈ။ ပီႈၼွင်ႉတႆးႁဝ်းၼေႃႈ။ ဢေႃႈၶႃႈ။ မီးငိုၼ်းၸႂ်ႉ တေမီးငိုၼ်း။ ဢၼ်ၼႆႉထၢမ်တူၺ်းပီႈၸၢႆးၼုမ်ႇလႅင်း၊ ဢၼ်ၼႆႉပဵၼ်ၵူၼ်းတီႈပိုတ်ႇၶျွင်ႈယူႇထုပ်ႉပၼ်ၼႆႉၼေႃႈၶႃႈ၊ ၸၢႆးယွတ်ႈၼုမ်ႇၼႆႉၼေႃႈ၊ ပဵၼ်ၵူၼ်းၼႆႉဢႃႈ။ ဢေႃႈၶႃႈ။ သင်ဝႃႈပီႈၼွင်ႉတႆးႁဝ်းၼႆႉၼေႃႈ ပေႃးၶႂ်ႈပိုတ်ႇၶျွင်ႈပိုတ်ႇဢႅင်ႇၼႆၵေႃႈ တေလႆႈမီးငိုၼ်းၸႂ်ႉၵၼ်ၼႃႇၼေႃႈ။ မၢင်ၵေႃႉပိူၼ်ႈထၢႆႇႁုပ်ႈၼႆႉ ထၢႆႇဢႅင်ႇလူင်းၼႆႉ ၵူၼ်းတူၺ်းၼမ်ၼႆႉ ပေႃးႁဝ်းလူင်းယူႇထုပ်ႉၼႆႉၵေႃႈ တေလႆႈငိုၼ်းၶႃႈၼေႃႈ။ သင်ဝႃႈလၢတ်ႈၵႂႃႇၼႆႉၵေႃႈ ပေႃးၶႅမ်ႉၼႆႉၵေႃႈ ၶႂၢင်ႉပၼ်ၼိတ်းၼိုင်ႈၶႃႈၼႃႇ။ သင်ဝႃႈ တီႈလၢတ်ႈမႃးၼႆႉၼေႃႈ ၵေႃႈမီးတီႈၽိတ်းတီႈပိူင်ႈၵႂႃႇၼႆႉၵေႃႈ ယွၼ်းၼွမ်းယႂ်ႇၼမ်ၼမ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ တီႈတူၺ်းယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈလီ ၼႂ်းမိူင်းၸိုင်ႈတႆးၵေႃႈလီၼႆႉၼေႃႈ။ ဢေႃႈၶႃႈ။ ဢေႃႈ မီးၵႃႈၼႆႉၵူၺ်းၼႆႉၼေႃႈ။ သင်ဝႃႈသူၼ်ၸႂ်လွင်ႈယူႇထုပ်ႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ၶႂ်ႈပိုတ်ႇၶျွင်ႈယူႇထုပ်ႉၼႆႉၵေႃႈ မႃးပိုၵ်ႉသႃၼႆႉၼေႃႈ၊ မႃးပိုၵ်ႉသႃပီႈၸၢႆးၼုမ်ႇလႅင်းလႆႈၼႆႉၼေႃႈ။ လၢတ်ႈပၼ်လၢႆလၢႆၼေႃႈ။ ဢေႃႈၶႃႈ။ ၶိတ်းၵႃႈၶိတ်းၶၼ်ၼႆႉၼေႃႈ၊ တေလႆႈလၢတ်ႈၼင်ႇႁိုဝ် ပီႈၼွင်ႉတႆးႁဝ်းတေလႆႈငိုၼ်းၵၼ်ၼႆႉၼေႃႈ။ ဢေႃႈၶႃႈ။ သင်ဝႃႈၶႂ်ႈထၢမ်လွင်ႈၶၢဝ်ႇလွင်ႈငၢဝ်းၼႆႉၵေႃႈ ထၢမ်ၶႃႈၸၢႆးယွတ်ႈၼုမ်ႇလႆႈၼႆႉၼေႃႈ။ ၵေႃႈတေမီးၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉၼေႃႈ ၵေႃႈမႃးၽၢၵ်ႇၵၼ်ပီႈၼွင်ႉတႆးႁဝ်းၶႃႈ။ ၶႂ်ႈဝႃႈၵူႈဝၼ်းၼႆႉၼေႃႈ။ ဢေႃႈ ၵူႈဝၼ်းၶႃႈ။ တႄႇဝႃႈ မႃးၸဝ်ႉ ႁိုဝ်ဝႃႈ မႃးၶမ်ႈၼႆႉၼေႃႈ ၵေႃႈပႂ်ႉတိတ်းတၢမ်းၵၼ်လႆႈၼႆႉၼေႃႈ။ ဢေႃႈၶႃႈ သမ်ရပ်ႉဝၼ်းမိူဝ်ႈၼႆႉၼႆႉၵေႃႈ တေယွၼ်းပေႃးၵၼ်ၼႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။